မႂ်ႇသုင်ၶႃႈ တုင်းတၵ်ႉမႂ်ႇသုင် ၽူႈၵမ်ႉထႅမ်လႄႈ ၽူႈပၼ်ဢဵၼ်ပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းၺႃး ၼႂ်းဝၼ်းထီႉ 3 လိူၼ်ထီႉ 10 ပီ 2025။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်း သဵင်ၵွင်ႈတႅၵ်ႇ ယင်းပႆႇယဵၼ်လီ သိုၵ်းမၢၼ်ႈၼႅတ်ႈႁွင်ႉဢဝ် ၶႃႈႁၢပ်ႇၵၢၼ်ၶုၼ် ၼႂ်းဝဵင်းၵျွၵ်ႉမႄး ႁႂ်ႈၶိုၼ်းပွၵ်ႈၶဝ်ႈႁၢပ်ႇၵၢၼ်ဝႆးဝႆး ဝႃႈၼႆဢေႃႈၶႃႈ။ ပူၼ်ႉမႃး မိူဝ်ႈဝႃး ဝၼ်းထီႉ 2 လိူၼ်ထီႉ 10 ပီ 2025 တီႈဝဵင်းၵျွၵ်ႉမႄး တင်းတိုၵ်းၶိုၼ်းလႆႈငိၼ်းသဵင်မၢၵ်ႇတႅၵ်ႇ ပၼ်းတၢင်းၵိၵ်ႉ လၢၼ်ႇၵဵပ်းၶွၼ်ႇ တူဝ်ႈၵိၵ်ႉ ဢေးသျႃးဝေႃးၼၼ်ႉ လၢႆလၢႆၵမ်းဝႆႉယူႇ။ လိူဝ်သေၼၼ်ႉ ၾၢႆႇၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇႁွင်ႉဢဝ် ၶႃႈႁၢပ်ႇၵၢၼ်ၶုၼ် ပႃႈတႂ်ႈလူင်ပွင်ၸိုင်ႈ ၶွင်ႇသီႇသိုၵ်းမၢၼ်ႈ ၼႂ်းဝဵင်းၵျွၵ်ႉမႄး ႁႂ်ႈဢွၼ်ၵၼ်ၶိုၼ်းပွၵ်ႈၶဝ်ႈမႃးႁၢပ်ႇၵၢၼ်ဝႆးဝႆး ဝႃႈၼႆ။ လႅင်ႇၶၢဝ်ႇပိုၼ်ႉတီႈလၢတ်ႈဝႃႈ မိူဝ်ႈၼႆႉ ယၢမ်းၵၢင်ၼႂ် 9 မူင်းပၢႆၼႆႉ ၸိူဝ်းႁိမ်းၵိၵ်ႉၵဵပ်းၶွၼ်ႇ တူဝ်ႈၵိၵ်ႉ ဢေးသျႃးဝေႃး ၵျွၵ်ႉမႄးၼၼ်ႉ တင်းတိုၵ်ႉလႆႈငိၼ်းသဵင်မၢၵ်ႇလၢႆၵမ်းယူႇ ဝႃႈၼႆ။ လႅင်ႇၶၢဝ်ႇဢၼ်ၵမ်ႉထႅမ် ၽၢႆႇတပ်ႉသိုၵ်းမၢၼ်ႈၶဝ်ၼၼ်ႉတႄႉ တႅမ်ႈဝႆႉဝႃႈ တပ်ႉမၢတ်ႈတေႃႇယူႇတီႈတူဝ်ႈၵိၵ်ႉသေ ယိုဝ်းၵႂႃႇၸူး တပ်ႉပၢင်သဝ်းသိုၵ်းပလွင် TNLA ဢၼ်မီးတၢင်းၶဝ်ႈဝဵင်းသီႇပေႃႉၼၼ်ႉ ဝႃႈၼႆဝႆႉ။ ဢိင်ၼိူဝ်ငဝ်းလၢႆးယၢမ်းလဵဝ်ၼႆႉသေ ၵူၼ်းမိူင်းပိုၼ်ႉတီႈ ဢၼ်ပၢႆႈၽေးၵႂႃႇယူႇဝႆႉ တၢင်ႇတီႈတၢင်ႇလႅၼ်ၸိူဝ်းၼႆႉ ထုၵ်ႇလီပႂ်ႉတူၺ်းငဝ်းလၢႆးမၼ်းထႅင်ႈၵမ်းၼိုင်ႈသေ ဢမ်ႇပႆႇထုၵ်ႇလီ ၵိုင်ႉၵၢင်ႉႁိပ်ႈပွၵ်ႈမိူဝ်းႁိူၼ်းၼၼ်ႉ တေလီယူႇ ႁႂ်ႈထွမ်ႇၶၢဝ်ႇထွမ်ႇငၢဝ်းၵၼ်ဢိတ်းၼိုင်ႈၼႆယဝ်ႉ။ ဝၢႆးသေ ၶွင်ႇသီႇသိုၵ်းမၢၼ်ႈ ဢၼ်သိမ်းဢဝ်လႆႈၶိုၼ်းဝဵင်းၵျွၵ်ႉမႄး မိူဝ်ႈၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼၼ်ႉသေယဝ်ႉ လႆႈၸီႉသင်ႇႁႂ်ႈႁၢပ်ႇၵၢၼ်ၶုၼ် ဝုၼ်ႇထၢၼ်း ၼႂ်းၵျွၵ်ႉမႄး ၶိုၼ်းပွၵ်ႈမိူဝ်းႁၢပ်ႇၵၢၼ်ၼႂ်းဝဵင်း တႄႇဢဝ်ၼႂ်းဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ယၢမ်းၵၢင်ၼႂ်ၼႆႉ လႆႈႁူႉၸွမ်း ၶႃႈႁၢပ်ႇၵၢၼ်ၶုၼ် ဝုၼ်ႇထၢၼ်း ၵျွၵ်ႉမႄး ၵမ်ႈၽွင်ႈ လၢတ်ႈၼႄၼင်ႇၼႆ။ ၵူၼ်းႁဵတ်းၵၢၼ်ဝုၼ်ႇထၢၼ်းၵေႃႉၼိုင်ႈ လၢတ်ႈၵႂႃႇဝႃႈ မိူဝ်ႈၽုၵ်ႈၼႆႉ တေလႆႈမႃးၶွၼ်ႈတုမ်ၵၼ်တီႈတွင်ႇလႄးယဝ်ႉ တီႈဝဵင်းၼွင်ၶဵဝ်ၵေႃႈ တေၶွၼ်ႈတုမ်ၵၼ်ထႅင်ႈ။ ပေႃးယဝ်ႉ ၵျွၵ်ႉမႄးၼႆႉ တေဢဝ်ၵႂႃႇယူႇဝႆႉၼႂ်းတပ်ႉသိုၵ်းဢၼ်လဵဝ်ၵူၺ်း။ ပၢင်တိုၵ်းၵေႃႈပႆႇယဝ်ႉ မၢင်ၵေႃႉလႆႈၵူဝ်လႄႈ ဢမ်ႇၶႂ်ႈႁဵတ်းၵၢၼ်ၼႆယဝ်ႉ ဝႃႈၼႆ။ ၽူႈၸမ်ၸႂ်ၵူၼ်းႁဵတ်းၵၢၼ်ဝုၼ်ႇထၢၼ်းၵေႃႉၼိုင်ႈ လၢတ်ႈဝႃႈ မီးၶေႃႈၸီႉသင်ႇဢွၵ်ႇမႃးဝႃႈ ၼႂ်းဝူင်ႈၼႃႈၼႆႉ ႁႂ်ႈပိုတ်ႇၽုၺ်ႇၶိုၼ်းႁူင်းႁဵၼ်း 18 ႁူင်းႁဵၼ်း ဢၼ်မီးၼႂ်းဝဵင်းၵျွၵ်ႉမႄး ဝႃႈၼႆ။ ၵူၼ်းပၢႆႈၽေးသိုၵ်း ၼႂ်းပိုၼ်ႉတီႈၸႄႈဝဵင်းၵျွၵ်ႉမႄးၶဝ် တင်းတိုၵ်ႉလႆႈသိုပ်ႇပၵ်းတႃပႂ်ႉတူၺ်း ၸွမ်းငဝ်းလၢႆးမၼ်းဝႆႉယူႇလႄႈ ၵူၼ်းတၢင်းသီႇပေႃႉ ၸိူဝ်းဢၢင်ႈတေပွၵ်ႈမႃးၶိုၼ်းဝဵင်းၼၼ်ႉတႄႉ SSPP ပႆႇပၼ်ပွၵ်ႈၶိုၼ်း တိုၵ်ႉႁႄႉႁၢမ်ႈဝႆႉတီႈမေႃႇၸူဝ်ႇ ယွၼ်ႉဝႃႈၵူဝ်သိုၵ်းမၢၼ်ႈ ၸၢင်ႈတေသိုပ်ႇလေႃႇတိုၵ်းထႅင်ႈ TNLA ၼႂ်းဝဵင်းသီႇပေႃႉထႅင်ႈ ဝႃႈၼႆ။ ၵူၼ်းပၢႆႈၽေးသိုၵ်း ဢၼ်လုၵ်ႉၵျွၵ်ႉမႄး ပၢႆႈၵႂႃႇသွၼ်ႈဝႆႉ တၢင်းၼမ်ႉလၼ်ႈၼၼ်ႉၵေႃႈ ၵေႃႉၼိုင်ႈလၢတ်ႈၼႄဝႃႈ တႃႇတေပွၵ်ႈမိူဝ်းၵျွၵ်ႉမႄးၼႆႉ တေလႆႈပွႆႇၽၢၼ်ႇ SSPP တၢင်းၾၢႆႇသီႇပေႃႉၵွၼ်ႇ ပေႃးဢမ်ႇၼၼ်ၵေႃႈ တေလႆႈပၼ်ႇမိူဝ်းတၢင်း ၵျွၵ်ႉၵူႇ ၼွင်ၶဵဝ်ၵေႃႈလႆႈယူႇ။ မိူဝ်ႈၼႆႉသမ်ႉ တၢင်းၼမ်ႉတူႈၼၼ်ႉ ၵူၼ်းဢၼ်လုၵ်ႉတီႈဝၢၼ်ႈၸၶၢၼ်း သႃႇၵျွၵ်ႉမႄး ပၢႆႈၽေးသိုၵ်းမႃးယူႇဝႆႉၼၼ်ႉ ၺႃးႁိူဝ်းမိၼ် ဢဝ်မၢၵ်ႇပွႆႇသႂ်ႇလႄႈ မိူဝ်ႈလဵဝ်ၼႆႉ ႁဝ်းၶႃႈတေၶႂ်ႈမိူဝ်းတီႈၵျွၵ်ႉမႄးၼႃႇယဝ်ႉ။ ဝဵင်းဢၼ်တိုၵ်ႉမီးတႂ်ႈမိုဝ်းသိုၵ်းပလွင် ဢၼ်တပ်ႉသိုၵ်းမၢၼ်ႈၶဝ် ပႆႇၸၢင်ႈသိမ်းဢဝ်လႆႈၼၼ်ႉၵေႃႈ သမ်ႉလႆႈၵူဝ်ၺႃးႁိူဝ်းမိၼ်ပွႆႇမၢၵ်ႇသႂ်ႇဝႆႉဢေႃႈ လၢတ်ႈၼႄၼင်ႇၼႆ။ ငႃးသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆႉ ပိူင်လူင်မၼ်းတႄႉ လတ်းၽၢၼ်ႇသဵၼ်ႈတၢင်းလူင် သွင်သဵၼ်ႈတၢင်းသေ ၶဝ်ႈမႃးၼႂ်းဝဵင်းၵျွၵ်ႉမႄးယဝ်ႉ။ တေႃႈလဵဝ်ၼႆႉ ၶဝ်လႆႈပိၵ်ႉဢိုတ်းပႃး သဵၼ်ႈတၢင်းၵျွၵ်ႉမႄး မိူင်းၵုတ်ႈလႄႈ တၢင်းၽႄ မိူင်းတၢင်ႇဝႆႉယူႇၼႆယဝ်ႉ။ ၶွင်သီႇသိုၵ်းမၢၼ်ႈၼႆႉ ဝၢႆးလင်သေ ၶဝ်သိမ်းလႆႈၵျွၵ်ႉမႄးၶိုၼ်းယဝ်ႉ တေႃႈလဵဝ်ၶဝ် ၸၢင်ႈတေသိုပ်ႇလေႃႇတိုၵ်းၽဵဝ်ႈသိုၵ်းပလွင် TNLA တေႃႇထိုင်သီႇပေႃႉသေ ၶဝ်တေၸၢင်ႈမီးၽႅၼ် ၸႂ်ႉငႃးသိုၵ်း ႁိပ်ႇတိုၵ်းသွင်ၾၢႆႇ ဢၼ်လုၵ်ႉတၢင်းၵျွၵ်ႉမႄးသေ ၶိုၼ်းလေႃႇတၢင်းၼိူဝ်ထႅင်ႈၾၢႆႇၼိုင်ႈ ၵေႃႈတေၸၢင်ႈလုၵ်ႉတၢင်းလႃႈသဵဝ်ႈမႃးလေႃႇတိုၵ်းထႅင်ႈၼႆယဝ်ႉ။ ၽူႈထတ်းသၢင်ၵၢၼ်သိုၵ်းၶဝ်တႄႉ ထတ်းသၢင်ဝႆႉဝႃႈ ၶွင်သီႇသိုၵ်းမၢၼ်ႈၼႆႉ ၼင်ႇသမ်ႉပေႃးတေၸၢင်ႈဝၢင်းၽႅၼ်ၸတ်းပၢင်လိူၵ်ႈတင်ႈ ဢမ်ႇၶဝ်ႈတၢင်းၵၢၼ်ၼႂ်းၸႄႈဝဵင်းၵျွၵ်ႉမႄးလႄႈသီႇပေႃႉၼၼ်ႉ ၶဝ်မီးၽႅၼ်ၵၢၼ်တိုၵ်းသိုပ်ႇၶတ်းၸႂ် တႃႇတေသိမ်းဢဝ်ၶိုၼ်းဝဵင်းသီႇပေႃႉထႅင်ႈ မိူၼ်ၸိူင်ႉၼင်ႇဢၼ်ၶဝ်ယိုတ်းဢဝ်ၶိုၼ်းဝဵင်းၵျွၵ်ႉမႄးၼၼ်ႉယူႇ ဝႃႈၼႆ။ မိူၼ်ၼင်ႇမိူဝ်ႈဝႃးၼႆႉၵေႃႈ သိုၵ်းမၢၼ်ႈပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်းၼမ်ႉတူႈ ၵူၼ်းမၢတ်ႇၸဵပ်းလူႉတၢႆမွၵ်ႈ 10 ၵေႃႉပၢႆၼႆယဝ်ႉ။ မိူဝ်ႈဝႃးဝၼ်းထီႉ 2 လိူၼ်ထီႉ 10 ပီ 2025 ယၢမ်းၵၢင်ၼႂ် 7 မူင်းပၢႆ သိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႅၼ်း 500 ပွင်ႇ တူၵ်းသႂ်ႇႁိူၼ်းယေးၵူၼ်းမိူင်း ပွၵ်ႉ 8 ဝဵင်းၼမ်ႉတူႈ တီႈဢၼ်မီးၵူၼ်းပၢႆႈၽေးသိုၵ်း မီးလွင်ႈမၢတ်ႇၸဵပ်းလူႉတၢႆၼမ်။ တီႈဢၼ်မၢၵ်ႇလူင်တူၵ်းသႂ်ႇၼၼ်ႉ မီးၵူၼ်းမိူင်းၸိူဝ်းလုၵ်ႉတၢင်းဝဵင်းၵျွၵ်ႉမႄး ပၢႆႈၽေးပၢင်တိုၵ်းမႃးသွၼ်ႈယူႇသဝ်းဝႆႉၸွမ်းၸူဝ်ႈၶၢဝ်း တိူဝ်ႉသႂ်ႇၼၢင်းယိင်းလူႉတၢႆသၢမ်ၵေႃႉ ၵူၼ်းၸၢႆးၼိုင်ႈၵေႃႉလႄႈ မၢတ်ႇၸဵပ်းႁၢဝ်ႈႁႅင်းႁႃႈၵေႃႉ လႆႈႁူႉၼင်ႇၼႆ။ ၵူၼ်းၸိူဝ်းတၢႆၵႂႃႇၼၼ်ႉ ပဵၼ်ၵူၼ်းၸၢႆး ပၢႆးယူႇလီဢမ်ႇပေႃးၶႅမ်ႉလႄႈ ၼၢင်းယိင်းၸိူဝ်းဢႃႇယုယႂ်ႇ ပဵၼ်ၵူၼ်းပိုၼ်ႉတီႈဝဵင်းၼမ်ႉတူႈၼႆ ၵူၼ်းၸၢႆးဢႃႇယု 35 ပီ ၵူၼ်းၼမ်ႉတူႈ လၢတ်ႈၽူႈတွႆႇႁွၵ်ႈၼင်ႇၼႆ။ ဢမ်ႇထၢင်ႇဝႃႈ ၶဝ်တေမႃးပွႆႇမၢၵ်ႇတီႈၼမ်ႉတူႈသေဢိတ်းမေႃႉ ၶဝ်မႃးပွႆႇၼႂ်းဝဵင်းၼႆႉ ပွၵ်ႈၼႆႉပဵၼ်ဢွၼ်တၢင်းသုတ်းယဝ်ႉ ဢမ်ႇတၼ်းလႆႈႁၢင်ႈႁႅၼ်းတူဝ်သင်ၼႃႇ ၵိုင်ႉၵၢင်ႉမႃးပွႆႇၼႆ တၢႆထၢင်ႇတီႈၵႂႃႇၵမ်းသိုဝ်ႈသၢမ်ၵေႃႉ ၼၢင်းယိင်းၵေႃႉၼိုင်ႈတႄႉ ၵႂႃႇတၢႆတီႈႁူင်းယႃ ဢၼ်မၢတ်ႇၸဵပ်းၼၼ်ႉတႄႉ တင်းမူတ်းမီးႁႃႈၵေႃႉ မိူဝ်ႈလဵဝ်သူင်ႇယႃတူဝ်ဝႆႉတီႈႁူင်းယႃယဝ်ႉ။ လႆႈႁူႉဝႃႈ ၵူၼ်းၸိူဝ်းလူႉတၢႆသီႇၵေႃႉၼၼ်ႉ ပဵၼ်ၵူၼ်းမိူင်းၸိူဝ်းပၢႆႈၽေးပၢင်တိုၵ်း တၢင်းထုင်ႉၼွင်ပိင်ႇ ၸႄႈဝဵင်းၵျွၵ်ႉမႄး ၵႂႃႇယူႇသဝ်းဝႆႉၸူဝ်ႈၶၢဝ်း တီႈဝဵင်းၼမ်ႉတူႈၼႆယဝ်ႉ။ တႄႇမိူဝ်ႈဝႃးဝၼ်းထီႉ 1 လိူၼ်ထီႉ 10 ပီ 2025 မႃး သိုၵ်းမၢၼ်ႈယိုတ်းမိူင်း ၶဝ်ဢဝ်တီႈယူႇၶိုၼ်းၼႂ်းဝဵင်းၵျွၵ်ႉမႄး ဢွင်ႈတီႈသိုၵ်းတဢၢင်းၵုမ်းၵမ်ဝႆႉ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း ပွၵ်ႈၵမ်းသွင်ၼၼ်ႉသေ ထိုင်မႃးဝၼ်းထီႉ 2 မိူဝ်ႈၼႆႉ ယၢမ်းၵၢင်ၼႂ် သိုၵ်းမၢၼ်ႈၸႂ်ႉၶိုၼ်းႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းဝဵင်းၼမ်ႉတူႈ ပဵၼ်ပွၵ်ႈဢွၼ်တၢင်းသုတ်း။ ၼႂ်းဝၼ်းလဵဝ်ၵၼ်လႄႈ ၶၢဝ်းယၢမ်းႁၢင်ႇၵႆၵၼ်မွၵ်ႈ 15 မိၼိတ်ႉၵူၺ်း သိုၵ်းမၢၼ်ႈသိုပ်ႇၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇပႃး ဝဵင်းမၢၼ်ႈတူင်ႈ ဢွင်ႈတီႈသိုၵ်းတဢၢင်းၵုမ်းၵမ်ဝႆႉၸူဝ်ႈၶၢဝ်းၼၼ်ႉထႅင်ႈသေ မၢၵ်ႇၵႂႃႇတူၵ်းသႂ်ႇၼႂ်း ဝၢင်းတပ်ႉပၢင်သဝ်းၵဝ်ႇသိုၵ်းမၢၼ်ႈ ၶလယ 130 လႄႈ ဢမ်ႇမီးၵူၼ်းမိူင်းမၢတ်ႇၸဵပ်းလူႉတၢႆၸွမ်းသင်။ ပေႃးထိုင်မႃးဝၼ်းထီႉ 28 လိူၼ် 12 ပီ 2025 ၼႆႉ သိုၵ်းမၢၼ်ႈယိုတ်းမိူင်း ဢၢၼ်းၸတ်းႁဵတ်းပၢင်လိူၵ်ႈတင်ႈ ပတ်းပိုၼ်ႉ ၸိုင်ႈမိူင်းၼႆသေ ပိုၼ်ၽၢဝ်ႇမၵ်းမၼ်ႈဝႆႉ ၸႄႈဝဵင်း ၸိူဝ်းတေၸတ်းႁဵတ်းပၢင်လိူၵ်ႈတင်ႈ ၼပ်ႉသႂ်ႇပႃးဝဵင်းၼွင်ၶဵဝ် ဝဵင်းသီႇပေႃႉ ၵျွၵ်ႉမႄး ၸိူဝ်းပိုၼ်ႉတီႈသိုၵ်းတဢၢင်းၵုမ်းၵမ်ဝႆႉၸူဝ်ႈၶၢဝ်း။ ၵွၼ်ႇၼႃႈပႆႇထိုင်ၶၢဝ်းၸတ်းႁဵတ်းပၢင်လိူၵ်ႈတင်ႈၼႆႉ သိုၵ်းမၢၼ်ႈၸႂ်ႉတိုဝ်းႁႅင်းၵူၼ်းသိုၵ်း ႁႅင်းၶိူင်ႈၵွင်ႈၵၢင်ႇ ၶိူင်ႈတရူၼ်း ၵူႈသႅၼ်းသႅၼ်း ၸႂ်ႉပႃးႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းပိုၼ်ႉတီႈသိုၵ်းတဢၢင်းၵုမ်းၵမ်သေ လေႃႇတိုၵ်းၶိုၼ်းၵူၺ်းဢမ်ႇၵႃး သိုၵ်းမၢၼ်ႈ ၶဝ်ႈႁႃပႃးလူင်ပွင်ၸိုင်ႈမိူင်းၶႄႇသေ ယွၼ်းတၢင်းၸွႆႈထႅမ် ႁႂ်ႈဢီးသူၼ်းမိပ်ႇငႅၼ်း ၸတ်းၵၢၼ်တတ်းၶၢတ်ႇလွင်ႈၵမ်ႉထႅမ်ပၼ်သိုၵ်းတဢၢင်း ၸဵမ်ၸိူဝ်းၼႆႉဝႃႈၼႆ။ ၼႂ်းလိၵ်ႈၵိၼ်ၵႅၼ်ႇၸီး ၼီႇဝႃႇ ၶွၼ်ႇဝႅၼ်းသျိၼ်း ဢၼ်သိုၵ်းမၢၼ်ႈၶဝ်ႁူမ်ႈလူင်းလၢႆးမိုဝ်းၸွမ်းဝႆႉၼၼ်ႉ တႄႉပႃးဝႆႉဝႃႈ ပိုၼ်ႉတီႈဢၼ်သိုၵ်း တေဢမ်ႇလႆႈယိုဝ်းလႃးလႃး ႁိုဝ် တေဢမ်ႇလႆႈတိူဝ်ႉလႃးလႃးၼႆႉ ပဵၼ်ႁိူၼ်းယေးၵူၼ်းမိူင်း ႁူင်းယႃ ႁွင်ႈယႃ ႁူင်းႁဵၼ်း ဝတ်ႉဝႃး ၽႃသိူဝ်ႇ ဢွင်ႈတီႈၵိူဝ်းယမ် သိင်ႇဝႅတ်ႉလွမ်ႉ ဝၢၼ်ႈသူၼ်ႁႆႈၼႃး မၢၵ်ႇၶဝ်ႈတဝ်ႈၼမ်ႉ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉ ငူၼ်ႉမီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉၵူၺ်းၵႃႈ ၸူဝ်ႈပဵၼ်သိုၵ်းၵၢင်မိူင်းမႃး ၶၢဝ်းတၢင်း 4 ပီပၢႆၼႆႉ သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်း ဢမ်ႇတွၼ်ႈႁဵတ်းၸွမ်းမႃးသေပွၵ်ႈဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈၶၢဝ်ႇ သိုၵ်းဝႃႉတီႉၺွပ်းယႃႈမဝ်းၵမ်သေ ၶိုၼ်းမွပ်ႈပၼ်သိုၵ်းမၢၼ်ႈ မွၵ်ႈ 14 လၢၼ်ႉမဵတ်ႉဝႃႈၼႆ။ ၸုမ်းသိုၵ်းဝႃႉ UWSA ၸိူဝ်းပၵ်းတပ်ႉသဝ်း ပၢင်သဝ်းသေ တူင်ႉၼိုင်ယူႇၼႂ်းမိူင်းတႆးပွတ်းဢွၵ်ႇ တီႉၺွပ်းယႃႈမဝ်းၵမ်သေ ၶိုၼ်းမွပ်ႈပၼ်တီႈၸုမ်းပလိၵ်ႈ တႂ်ႈသိုၵ်းမၢၼ်ႈၵုမ်းၵမ် မွၵ်ႈ 14 လၢၼ်ႉမဵတ်ႉဝႃႈၼႆ။ ၸုမ်းသိုၵ်းဝႃႉ ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ဝၼ်းထီႉ 29 လိူၼ်သႅပ်ႇထႅမ်ႇပႃႇ ပူၼ်ႉမႃး ဢဝ်ယႃႈမဝ်းၵမ် မွပ်ႈပၼ်ၶိုၼ်း ၸုမ်းပလိၵ်ႈသိုၵ်းမၢၼ်ႈ တီႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇ ပဵၼ်ယႃႈမဝ်းၵမ် ဢၼ်တီႉၺွပ်းလႆႈ တႄႇၼႂ်းလိူၼ်ၸူႇလၢႆႇ ထိုင်လိူၼ်သႅပ်ႇထႅမ်ႇပႃႇ 2025။ တၢင်းဝၢၼ်ႈပူႇလူင် မႄႈတၢင်ႉ ဝၢၼ်ႈမႂ်ႇ လႄႈ ၼွင်ဝၼ်း ဢၼ်မီးၼႂ်းထုင်ႉမိူင်းတူၼ် မိူင်းသၢတ်ႇ တၢင်းလႅၼ်လိၼ်ထႆးၸိူဝ်းၼႆႉ ဢၼ်တီႉၺွပ်းလႆႈၼႂ်းထုင်ႉဝဵင်းပုင်ႇပႃႇၶႅမ် ၸႄႈဝဵင်းမိူင်းတူၼ် လႅၼ်လိၼ်ထႆးမၢၼ်ႈ မိူဝ်ႈဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇၼၼ်ႉ လႆႈၼမ်သုတ်း ပဵၼ်ယႃႈမႃႉ 500,000 မဵတ်ႉ သႂ်ႇဝႆႉၼႂ်းထူင် 23 ထူင် တႅမ်ႈဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈယႃႈမဝ်းၵမ် ဢၼ်တီႉလႆႈတၢင်းလႅၼ်လိၼ်ထႆးမၢၼ်ႈၸိူဝ်းၼႆႉသေ ၸွမ်ၽွင်းလူင်ၵဝ်ႇသိုၵ်းထႆး ထၵ်ႉသိၼ် ၶျိၼ်ႇၼဝတ်ႉ ယၢမ်ႈတူၵ်း လၢတ်ႈတီႈၵေႃႇမတီႇၾၢႆႇၵုမ်းထိင်းယႃႈမဝ်းၵမ်မိူင်းထႆးဝႃႈ ယႃႈမဝ်းၵမ်ဢၼ်ပလိၵ်ႈထႆး ၵမ်ႉၵမ်ႉတီႉလႆႈၼႂ်းၸွမ်းလႅၼ်လိၼ်ထႆးမၢၼ်ႈၼႆႉ ၵမ်ႈၼမ်ၵဵဝ်ႇၶွင်ႈၵၼ်တင်းၸုမ်းသိုၵ်းဝႃႉ UWSA ၸိူဝ်းတူင်ႉၼိုင်ယူႇတၢင်းမိူင်းတႆးပွတ်းဢွၵ်ႇၼၼ်ႉလႄႈ ထုၵ်ႇလီတုမ်ႉတွပ်ႇႁဵတ်းသေလွင်ႈလွင်ႈၶိုၼ်းယူႇဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိူဝ်ႈလိူၼ်ၸၼ်ႇလၢႆႇပူၼ်ႉမႃးၼႆႉ ၸုမ်းသိုၵ်းဝႃႉ ပၢၵ်ႇထဵင်ပႅတ်ႈၶေႃႈၵၢဝ်ႇႁႃၸိူဝ်းၼႆႉသေ ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ လႆႈတီႉၺွပ်းဢဝ်ၸုမ်းၸိူဝ်းလၵ်ႉၵႃႉယႃႈမဝ်းၵမ် သူင်ႇမွပ်ႈယိုၼ်ႈၸူး ၸုမ်းပလိၵ်ႈမိူင်းၶႄႇၵႂႃႇပဵၼ်တၢင်းၵၢၼ်ယူႇၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈၶၢဝ်ႇ ၵူၼ်းပၢႆႈၽေးသိုၵ်း မိူင်းဝဵင်းၽၢႆၶုၼ် ပွၵ်ႈၶိုၼ်းႁိူၼ်း မႆႈၸႂ်လွင်ႈႁူမ်ႇလူမ်ႈ ယွၼ်ႉမၢၵ်ႇမႅင်းၾင်လိၼ်လိူင်ႇၼမ် ဝႃႈၼႆ။ ဝၢႆးလင်ၸုမ်းလုၵ်ႉၽိုၼ်ႉထွႆဢွၵ်ႇဝဵင်းၽၢႆၶုၼ်ယဝ်ႉ သိုၵ်းမၢၼ်ႈ ႁူမ်ႈပျီႇတူႉၸိတ်ႉ ၶဝ်ႈပၵ်းတပ်ႉၼႂ်းဝၢၼ်ႈသေ ၸႂ်ႉၵူၼ်းပၢႆႈၽေးသိုၵ်း ၸိူဝ်းပၢႆႈသွၼ်ႈယူႇဝႆႉၸွမ်းဝဵင်းပၢင်လွင်း ယွင်ႁူၺ်ႈ သီႇသႅင်ႇ ဢွၼ်ၵၼ် ပွၵ်ႈယူႇႁိူၼ်းယေးၽႂ်မၼ်းၶိုၼ်း။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ဢွၼ်ၵၼ်ပွၵ်ႈမိူဝ်းၶိုၼ်းႁိူၼ်းယေးၽႂ်မၼ်းယဝ်ႉသေတႃႉ ယွၼ်ႉဢမ်ႇမီးၸုမ်းလႂ်မႃးၽဵဝ်ႈပၼ်မၢၵ်ႇမႅင်း ဢၼ်ၵိုတ်းၶၢင်ႉဝႆႉ ၽွင်းပၢင်တိုၵ်းၼၼ်ႉလႄႈ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ပွၵ်ႈၶိုၼ်းႁိူၼ်းယေး ယဵပ်ႇၺႃးမၢၵ်ႇ။ ၼႂ်းဝၼ်းထီႉ 12 လိူၼ်ထီႉ 9 ပီ 2025 ၵူၼ်းဝၢၼ်ႈၼႃးႁီး ၸႄႈဝဵင်းၽၢႆၶုၼ် ၵႂႃႇယဵပ်ႇၺႃးမၢၵ်ႇလူႉတၢႆထၢင်ႇတီႈ ၽွင်းၵႂႃႇႁႃၼေႃႇတီႈၼႂ်းႁိမ်းၸမ်ဝၢၼ်ႈၼႃးႁီးၼၼ်ႉ ဝႃႈၼႆ။ ၽူႈၶၢၼ်ပၢၵ်ႇ ၵေႃႁူမ်သၢင်ႈၵူၼ်းၼုမ်ႇတႆးၽၢႆၶုၼ် လၢတ်ႈၽူႈတွႆႇႁွၵ်ႈဝႃႈ ပဵၼ်သွင်ၵေႃႉပီႈၼွင်ႉ ၽွင်းၵႂႃႇႁႃၼေႃႇ ႁႃႁဵပ်းၼႂ်းထိူၼ်ႇ ၵႂႃႇယဵပ်ႇၺႃးမၢၵ်ႇ တၢႆထၢင်ႇတီႈၵမ်းလဵဝ်။ ၵူၼ်းပိုၼ်ႉတီႈ ပွၵ်ႈယူႇၶိုၼ်းႁိူၼ်း ၵႆႉလႄႇၺႃးမၢၵ်ႇမႅင်းၼႃႇ မၢၵ်ႇမႅင်းလိူင်ႇၼမ်ၼႃႇ ၵႆႉႁၼ်ၼႂ်းထိူၼ်ႇၼႂ်းသူၼ် ၼႂ်းၼႃး ဢမ်ႇႁူႉဝႃႈ ပဵၼ်မၢၵ်ႇၸုမ်းလႂ်ၵၢင်ႈဝႆႉ ဝႃႈၼႆ။ သွင်ပီႈၼွင်ႉ ဢၼ်ယဵပ်ႇၺႃးမၢၵ်ႇလူႉတၢႆၼၼ်ႉ ပဵၼ်ၸၢႆးပျႃး ဢႃႇယု 36 လႄႈ ၸၢႆးၸိၵ်းတႃႉ ဢႃႇယု 39 ပီ မီးလုၵ်ႈသၢမ်ၵေႃႉ ဝႃႈၼႆ။ ၵူၼ်းမိူင်းၸိူဝ်းပၢႆႈၽေးသိုၵ်း ပွၵ်ႈယူႇၶိုၼ်းႁိူၼ်းၼၼ်ႉ ၵမ်ႈၼမ်ပဵၼ်ၵူၼ်းႁဵတ်းသူၼ်ႁဵတ်းႁႆႈ ယွၼ်ႉၵႆႉႁၼ်မၢၵ်ႇမႅင်းလႄႈ လႆႈၾၢင်ႉၵၼ်ၵႂႃႇၾၢင်ႉမႃး ယၢပ်ႇၽိုတ်ႇၵိၼ်းၸႂ် တႃႇႁႃၵိၼ်လဵင်ႉတွင်ႉဝႆႉ ဝႃႈၼႆ။ ၵူၼ်းၸၢႆးပၢႆႈၽေးသိုၵ်း လၢတ်ႈၽူႈတွႆႇႁွၵ်ႈဝႃႈ လႆႈႁႃၵိၼ်လဵင်ႉတွင်ႉ ၼႂ်းသူၼ်ၼႂ်းႁႆႈၵူၺ်းလႄႈ ပေႃးဢမ်ႇၵႂႃႇသူၼ်ၵေႃႈ ဢမ်ႇၸၢင်ႈႁႃၵိၼ်လဵင်ႉတွင်ႉသင်လႆႈ ၾၢင်ႉၵႂႃႇၾၢင်ႉမႃးဢဝ်ၵူၺ်းဢေႃႈ ဝႃႈၼႆ။ ယွၼ်ႉၼႂ်းပိုၼ်ႉတီႈ မၢၵ်ႇမႅင်းၾင်လိၼ်လိူင်ႇၼမ်လႄႈ ယူႇတီႈၵူၼ်းမိူင်း တေၵႂႃႇလႂ်မႃးလႂ်ၵေႃႈ ထုၵ်ႇလီၾၢင်ႉယႂ်ႇၼမ်လႄႈ ဝႆႉသတိတႃႇသေႇ။ ဝၢႆးသေလင်ပၢင်တိုၵ်းယဝ်ႉ မၢၵ်ႇဢၼ်ပႆႇတႅၵ်ႇ တေၸၢင်ႈၵိုတ်းယူႇတင်းၼမ်။ သင်ႁၼ်မႅၼ်ႈၸိုင် ထုၵ်ႇလီယူႇႁၢင်ႇၵႆလႄႈ ငိူင်ႉဝႄႈ ႁႂ်ႈၸႅင်ႈၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈ မႃးပူတ်းပၼ်ၸဵမ်ၸိူဝ်းၼၼ်ႉၼႆ ၸုမ်းၵေႃႁူမ်သၢင်ႈၵူၼ်းၼုမ်ႇတႆးၽၢႆၶုၼ် ပၼ်ၾၢင်ႉဝႆႉၼင်ႇၼႆ။ လိူဝ်ၼၼ်ႉ ႁိူၼ်းယေးၵူၼ်းပၢႆႈၽေးသိုၵ်း ၺႃးယႃႉသွၵ်ႈတဝ် ဢဝ်ၵႂႃႇၶူဝ်းၶွင်ဢၼ်မီးၵႃႈၶၼ်။ ၽွင်းၵူၼ်းမိူင်းပွၵ်ႈမိူဝ်းၶိုၼ်း လႆႈႁၼ်ႁိူၼ်းပဝ်ႇၵူၺ်းယဝ်ႉသေဢမ်ႇၵႃး ၽွင်းပၢင်တိုၵ်းၼၼ်ႉ ထုၵ်ႇၽဝ်ဝႆႉလႄႈ ၵူၼ်းပၢႆႈၽေးသိုၵ်း ပွၵ်ႈၶိုၼ်းႁိူၼ်းယေး ဢမ်ႇမီးတီႈယူႇ လႆႈၵႂႃႇသွၼ်ႈယူႇၵျွင်းမုၼ်ၸဝ်ႈဝႆႉ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းၽၢႆၶုၼ် မိူၼ်ၼင်ႇ ဝၢၼ်ႈလွႆပဝ်း၊ ၼမ်ႉသွင်ၶေး၊ လႃႈႁႄႇ၊ ၼႃးၵူင်း၊ ၺွင်ႇမူၼ်း၊ ဝၢၼ်ႈလွႆပူၵ်ႇ၊ တွင်ႇပူဝ်ႉၸီး၊ ၸၢင်ႉၽိူၵ်ႇ ငႃးမူး လႄႈ ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းယွင်ႁူၺ်ႈ မိူၼ်ၼင်ႇ ဝၢၼ်ႈလိၼ်ပုၵ်ႇတႅၵ်ႇ လွႆလူင် ၸိူဝ်းၼႆႉ ႁူဝ်ၵူၼ်းမီးၸမ်မိုၼ်ႇ ဢွၼ်ၵၼ်ပွၵ်ႈယူႇၶိုၼ်းႁိူၼ်းယေး ဝႃႈၼႆ။ တႄႇဢဝ်ႁူဝ်ပီ 2025 ၼၼ်ႉမႃး တေႃႇထိုင်လိူၼ်ၸူႇလၢႆႇၼႆႉ သိုၵ်းမၢၼ်ႈတင်းၸုမ်းပျီႇတူႉၸိတ်ႉပဢူဝ်း PNO ႁူမ်ႈၵၼ်သေ လေႃႇတိုၵ်းၸုမ်းလုၵ်ႉၽိုၼ်ႉ ၼႂ်းပိုၼ်ႉတီႈမႃးႁၢဝ်ႈႁႅင်း။ ဝၢႆးၼၼ်ႉ ၼႂ်းဝၼ်းထီႉ 7 လိူၼ်ထီႉ 7 ပီ 2025 သိုၵ်းမၢၼ်ႈပိုၼ်ၽၢဝ်ႇ ယိုတ်းၵုမ်းလႆႈၶိုၼ်းဝဵင်းမိူင်းပၢႆး တင်းသဵင်ႈသေယဝ်ႉသေ ၸႂ်ႉၵူၼ်းပိုၼ်ႉတီႈ ပွၵ်ႈယူႇၶိုၼ်းႁိူၼ်းၽႂ်မၼ်းၼႆယဝ်ႉ။ ဢေႃႈၶႃႈ ယိၼ်းၸူမ်း ၽူႈၼမ်းငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈၶၢဝ်ႇၶဝ် တင်းမူတ်းတင်းသဵင်ႈ။ ယွၼ်းသူး ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။